ဢေႃႈ ၼႆႉၶႃႈၼႆႉ ဢဝ်ၶႃႈလႄႈ တေဢဝ်ဢၼ်လႂ်ၵေႃႈ တင်းမူတ်းၼႆႉ ၵႃႈၶၼ်မၼ်းၵႃႈႁိုဝ်ၼႆႉ။ ဢေႃႈ ဢၼ်ၼႆႉ ႁႃႈပျႃး ဢၼ်ၼႆႉ ႁူၵ်းပျႃး ဢၼ်ၼႆႉ သၢမ်ပျႃး။ ဢိူဝ်ႈ ၵမ်းၼႃႈ ၵဝ်သွၼ်ဝႆႉၵမ်းၼႃႈ။ မႅၼ်ႈၵႂႃႇဝႃႈ။ ပွင်ႇဢၼ်တင်းမူတ်း မႅၼ်ႈၵႂႃႇၼႆႉဢေႈ။ ၵႂႃႇတႄႉမႃးဢေႈ။ ၵမ်းၵႃႈ ၸႂ်ႉၽူင်းဢႃႈ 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 ငၢႆႈၵႂႃႇ ၵႃႈပၢၼ်မိူဝ်ႈလဵဝ်ၼႆႉ။ ဢူဝ်း ႁႅင်းၽူင်းမူတ်းၵႂႃႇၼႆႉ။ မၼ်းမႅၼ်ႈၵႂႃႇတႄႉၼႆႉမႃး ပွင်ႇၼႆႉ။ ပီႈဢၢႆႈလွင်ႈၵႂႃႇသွၼ်ၼႃႇလူး မၼ်းမႅၼ်ႈၵႃႈႁိုဝ်ၼႆႉ မၼ်းမႅၼ်ႈၵႃႈတႄႉၼႆႉ သွၼ်ၼႃႇလူး။ ၵႃႈၶၼ်ပွင်ႇဢၼ်မၼ်းပဵၼ်ၵႃႈႁိုဝ်။ ၵဝ်ပဵၼ်ၸဝ်ႈၶွင်သႅင် မႂ်းပဵၼ်ၸဝ်ႈၶွင်သႅင်မၼ်းႁႃႉ။ ပေႃးၵဝ်လၢတ်ႈဝႃႈ 3,000 ၼႆ ပွင်ႇဢၼ် 1 ပျႃးၼႆႉ မႂ်းၸွင်ႇတေယွမ်းၶၢႆပၼ်ၵွၼ်ႇၼႆ။ ႁႃး ဢမ်ႇၸႂ်ႈလၢႆးယဝ်ႉမႃး။ ပေႃးၼႆ ၵဝ်တေၼႅတ်ႈလႅၼ်ႈမိူဝ်းသၢႆၶျၢင်း ၽူင်းဢဝ်မႃးပဝ်ႇၼႆၵမ်းၼႃႈ။ ၶုၺ်ႇသႅင်ဢီႈသင်ၶွင်မၼ်းဢဝ်ဝႃႈ ၵႃႈၶၼ်ၵႃႈၼႆႉၵေႃႈ ဢမ်ႇမေႃသွၼ် ပၢႆမီးၼႃႇ မႃးလၢတ်ႈႁႂ်ႈၵဝ်သွၼ်ပၼ်မၼ်းထႅင်ႈ။ ၵဝ်ၵေႃႈဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆးမႃးလူး ၵဝ်တေႁႂ်ႈမေႃသွၼ်ပၼ်မေႃ။ ဢိူဝ်ႈ မႄႈလဵင်ႉ မႄႈလဵင်ႉ တင်းမူတ်းၼႆႉ ၵႃႈႁိုဝ်ၼႆႉ။ ဢၼ်ၼႆႉ ႁူၵ်းပျႃး ဢၼ်ၼႆႉ ႁႃႈပျႃး ဢၼ်ၼႆႉ သၢမ်ပျႃး ပွင်ႇတင်းမူတ်းၵေႃႈ ပဵၼ် 14 ပျႃး။ တင်းမူတ်း 14 ပျႃး ၸွင်ႇၸႂ်ႈၶႃႈ။ ဢူဝ်ႇၶေႇ ယိၼ်းၸူမ်းယဝ်ႉၶႃႈ။ ဢီႈသင်ၶွင်မၼ်းဢဝ်ဝႃႈ ထၢမ်ယဝ်ႉၵေႃႈဢမ်ႇဢဝ်။ 14 ပျႃး 14 ပျႃး ၵဝ်ႁူႉယဝ်ႉမႃး 14 ပျႃး 14 ပျႃး။ ဢေႃႈ တေဢဝ်ၼမ်ႉမၢၵ်ႇၽိတ်ႉ ဢၼ်ၽဵတ်းၽဵတ်း ထႅင်ႈတဝ်ႈၼႃႇႁႃႉ။ လႆႈဢိူဝ်ႈ လႆႈဢိူဝ်ႈ လႆႈဢိူဝ်ႈ။ ပႂ်ႉပေႃႈလဵင်ႉၶၢႆသႅင်မၼ်းမႃးၵွၼ်ႇ ၸွင်ႇၶႂ်ႈသိုဝ်ႉမိူဝ်းပၼ်ၼႃႇ။ ဢူဝ်ႇၶေႇ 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 ဢူဝ်ႇၶေႇ။ ဢေႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ယႃႇတေလႆႈပႂ်ႉႁိုင် ၵၼ်ႇတေႃးၶႃႈ ၶႃႈသွၼ်မႃးပၼ်မူတ်းယဝ်ႉ တင်းမူတ်းၼႆႉ ပဵၼ်ယူႇ 10 ၵမ်းၼႆႉ ပေႃႈလဵင်ႉၶႃႈ ဢဝ်ၼမ်ႉမၢၵ်ႇၽိတ်ႉ ၽဵတ်းၽဵတ်း ထႅင်ႈတဝ်ႈ။ ဢလူဝ်း ႁဵတ်းမႂ်းဢမ်ႇလၢတ်ႈတေမူၼ်ႈတၢင်းလႃႇ မႂ်းသင်ႇၵႃႈမဵဝ်းမဵဝ်းၼႆ မၼ်းသုမ်းၶၢဝ်းယၢမ်း မႂ်းဢမ်ႇႁူႉႁႃႉ။ ႁိူဝ်ႉ ဢဝ်ဝႆႉ 14 ပွင်ႇထႅင်ႈပႅတ်ႇ 14 ပွင်ႇထႅင်ႈပႅတ်ႇ။ ၵႂႃႇဝႃႈ ပႂ်ႉၵမ်းၼႃႈ ပႂ်ႉၵမ်းၼႃႈ။ မႄႈလဵင်ႉ ဢဝ်မိူၼ်ၵဝ်ႇ မီးပႃးၼမ်ႉမၢၵ်ႇၽိတ်ႉထႅင်ႈတဝ်ႈလဵဝ်။ ႁႃး တင်းမူတ်းၸဵတ်းပျႃး။ ႁႃး ၸဵတ်းပျႃး။ ငိုၼ်းၵေႃႈမီးလႄႈၼႆ။ ဢိူဝ်ႈ ၵဝ်လိုမ်းဢဝ်ငိုၼ်းဢဝ်မႃး ဢဝ်မႃး ၵမ်းၵေႃႈ ၶႂ်ႈမႃးဢဝ်ၶိုၼ်းၼႃႇ ၵမ်းၶႂ်ႈမႃးဢဝ်ၶိုၼ်း။ ႁႃး ၵဝ်ႁူႉယူႇယဝ်ႉဝႃႈ မႂ်းဢမ်ႇသိုဝ်ႉလူး မႂ်းမႃးၶျွတ်ႉထၢမ်ၵဝ်ၵူၺ်းဢႃႈ ထၢမ်ၵဝ်ၵမ်းႁူႉၼႆႉ ဢၢႆငိူဝ်ႈ။ ၼႆႉဢႃႈ 14 ပွင်ႇထႅင်ႈပႅတ်ႇ ပဵၼ် 22 ဢႃႈ ၼႆႉ မၼ်းႁၼ်ႁႃႉ။ ဢေႃႈ ဢေႃႈ ၸႂ်ႈယဝ်ႉ ၸႂ်ႈယဝ်ႉ။ ဢေႃႈ ၵဝ်ႁူႉယဝ်ႉ ၵမ်းၼႆႉတႄႉ 14 ပွင်ႇထႅင်ႈပႅတ်ႇ ပဵၼ် 22။ မၼ်းၵေႃႈၸႂ်ႈလႆႈယၢပ်ႇသင်လူးၼႄႇ။ ဢိူဝ်ႈ ဢၢႆႈၸဝ်ႈၶွင်သႅင်ၼႆႉ ပႆႇမႃးပွင်ႇၼႆမႃး ၵၢင်လႂ်ၶွင်မၼ်းၼႆႉ။ မႃးယဝ်ႉၶႃႈ။ ဢေႃႈ ၵၼ်ႇတေႃးၶႃႈ တေလႆႈပႂ်ႉႁိုင်ၶႃႈ။ ပေႃးၼႆ ၶႃႈတေပွင်ႇမၼ်းမူတ်းမူတ်းၶႃႈ ဝႃႈမၼ်းမႅၼ်ႈၵႃႈႁိုဝ်ၼႆ။ ဢလူဝ်း တႄႉတႄႉ မၼ်းငၢႆႈပီႈ ၸႂ်မေႃႈ 14 ပွင်ႇထႅင်ႈပႅတ်ႇၼႆႉ ပေႃးလႆႈႁွမ်ၸႂ်ဝႃႈ လႅၼ်ႈၵႂႃႇထၢမ်ပိူၼ်ႈၼႆ မႃးၶိုၼ်းၼႆၼေႃႈ။ တႄႉတႄႉမၼ်း 14 ပွင်ႇထႅင်ႈပႅတ်ႇၼႆႉ။ ဢေႈ ၵမ်းၼႆႉ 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 ႁႃးထၢမ်လူး သြႃႇပဵၼ်ၸဝ်ႈၶွင်သႅင် ႁႃးပဵၼ်ၸဝ်ႈၶွင်သႅင်ၼႆႉ။ ဢိူဝ်ႈ ႁႃးပဵၼ်ၸဝ်ႈသႅင် ႁႃးတေသွၼ်ပၼ်ႁႂ်ႈသြႃႇတူၺ်းၵေႃႈ ယဝ်ႉၼႆႉ သြႃႇတေမႃးသွၼ်ပၼ်ႁႃးတူၺ်းၼႆႉ ၸဝ်ႈၶွင်သႅင် ဢမ်ႇၸႂ်ႈမေႃႈ။ မၼ်းၸၢင်ႈယၢပ်ႇသင်ဢႃႈ ႁူၵ်းပွင်ႇႁႃႈ ပွင်ႇသၢမ် တင်းမူတ်း 14 ပွင်ႇထႅင်ႈပႅတ်ႇ ပဵၼ်ၸဵတ်းၵူၺ်းလူး။ ဢေႃႈ ဢိူဝ်ႈ ၸႂ်ႈ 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 ၸႂ်ႈ။ တင်းမူတ်းၸဵတ်းပျႃးမေႃႈ။ ဢလူဝ်း ပေႃႈလဵင်ႉႁဝ်းၼႆႉ လႅတ်းသႅဝ်းမႃးတႄႉၼႆႉ။ ၵႄႈၶႅၼ်ႇတႄႉမႃး။ ဢလူဝ်း လူဝ်း လႅတ်းသႅဝ်းတႄႉၼႃႇ ပေႃႈလဵင်ႉႁဝ်းၼႆႉ။ ၼႆႉ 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 ၶွင်ထႅင်ႈၼႆႉ ၼႆႉ ထႅင်ႈပၼ်လၢႆလၢႆဝႆႉၼႆႉ။ ဢၢမ်းၵၼ်ၼႆႉ ၼႆႉ ၼိုင်ႈၶႅၼ်းထႅင်ႈလၢႆလၢႆၼႆႉၼႃႇ။ ဢလူဝ်း လူဝ်း ၸူမ်း ဢေႃႈ လွႆးလွႆး လွႆးၶႃႈ လွႆးလွႆး လွႆးလွႆး။ ပွင်ႇၶႂ်ႈမႃးသိုဝ်ႉထႅင်ႈမႂ်ႇၼႃႇ။ ဢလူဝ်း မၼ်းၸၢင်ႈယၢပ်ႇသင်ၼေႃႈ။ ႁူၵ်းပွင်ႇႁႃႈ ပွင်ႇသၢမ်ၵေႃႈ 14 ၼႃႇ။ ပွင်ႇထႅင်ႈပႅတ်ႇၵေႃႈ ပဵၼ်ၸဵတ်းၵူၺ်းလူးမေႃႈ။ ၸၢင်ႈယၢပ်ႇသင်ၼေႃႈ။ ဢၢႆငိူဝ်ႈ ဢိူဝ်ႈ ဢၢႆငိူဝ်ႈ။